ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉႁဝ်း ၼႆႉၶႃႈ လူတ်ႉၶႂၢမ်းႁွၼ်ႉၶိုၼ်ႈၶႃႈ ပီႈၼွင်ႉႁဝ်းၶႃႈ။ မႃးမီးၼႂ်းပႃႇၼႂ်းထိူၼ်ႇၼႆႉၶႃႈၼႆႉ ၶႂၢမ်းႁွၼ်ႉၶိုၼ်ႈၶႃႈဢႃႈ။ ဢၼ်ၼႆႉ ၸဝ်ႈၶွင်ပိူၼ်ႈၵႂႃႇၵႆၶႃႈၼႃႇ၊ ၸဝ်ႈၶွင်ပိူၼ်ႈလုၵ်ႉတီႈၵႆမႃး တၢင်ႇၼႃႇ လုၵ်ႉမႄႈသၢႆမႃးၶႃႈၼႃႇ။ ဢၼ်ၼၼ်ႉ ဢဝ်မႃး ၶႂၢမ်းႁွၼ်ႉၶိုၼ်ႈၶႃႈ။ ၼမ်ႉႁႅင်ႈ ပဵၼ်ႁိုဝ် ပႆႇႁူႉၶႃႈၼႃႇ မိူဝ်ႈလဵဝ်ၼႆႉ ၼႃႇၶႃႈ။ လွင်ႈယႂ်ႇၼႃႇၶႃႈၼႃႇ ၼမ်ႉမၼ်းၶိူင်ႈၼႆႉ ၼမ်ႉလိပ်းႁဝ်းၼႆႉ တေလႆႈတူၺ်းၵၼ်ၶႃႈၼႃႇ။ ပေႃးဢမ်ႇတူၺ်းၵၼ် မၼ်းႁႅင်ႈမႃး ပေႃးၼႆၸိုင် မၼ်းတေသၢင်ႈၶိူင်ႈႁဝ်းၼႃႇ ၶိူင်ႈႁဝ်းမွၵ်ႇၵွႆ လႄႈၵေႃႈ မၼ်းတေသဵင်ႈၼမ်ၶႃႈၼႃႇ။ ၼၼ်ႉၶႃႈ ၸဝ်ႈၶွင် ၶဵတ်ႇၼႃႇၶႃႈယူႇၼႃႇ ၼၼ်ႉၶႃႈ ၸဝ်ႈၶွင် ၼႃႇ ဝိင်ႈမႄႈသၢႆၼႃႇ မႄႈသၢႆ ဝိင်ႈႁႅင်ၶႃႈ။ ၽႂ်သူၼ်ၸႂ်ၵေႃႈ တၵ်ႉၶဝ်ႈမႃးလႆႈၶႃႈၼႃႇ။ ၼႆႉ လူတ်ႉၼႆႉ မဝ်ၵေႃႈလႆႈၶႃႈ ႁီႉၵေႃႈလႆႈၶႃႈၼႃႇ။ ၼႆႉၶႃႈ ဝီႇၵူဝ်ႇၶႃႈၼႃႇ။ မိူဝ်ႈလဵဝ်ၼႆႉ ဢဝ်ဝႃႈၸဝ်ႈၼႆႉ ၸဝ်ႈၼႆႉ ဢမ်ႇလႆႈၶႃႈ ၸဝ်ႈၶွင်ဢမ်ႇပၼ်ဝႃႈပိူၼ်ႈလႆႈ။ ဢၼ်ၼႆႉ မိူဝ်ႈလဵဝ်တႄႉ တီႈမူႇၶႃႈၼႃႇ မိူဝ်ႈလဵဝ်တႄႉ ၼမ်ႉၵေႃႈႁႅင်ႈ ၼႆႉ လႆႈမႃး ဢဝ်ၼမ်ႉၵွၵ်ႉၸွမ်းတၢင်းႁႂ်ႈၵေႃႈ ဢဝ်တိူမ်းမႃးၵွၼ်ႇယဝ်ႉၶႃႈၼႃႇ။ ၼႆႉၶႃႈ ၼမ်ႉၵေႃႈ ဢလူဝ်း ၵတ်ႉၵႃႈမီးၶူတ်ႇၸွမ်းတၢင်းၶႃႈၼႆႉ ၸႂ်လီၸႂ်ဝၢၼ်ၼႆႉၵေႃႈ ဝၢင်းဝႆႉပၼ်တဵမ်ၵဵင်ႇ ၵဵပ်းဢေႃႈၵေႃႈ ဢဝ်မႃး။ ဢၼ်ၼႆႉၵေႃႈပဵၼ် ဢႃႁၢၼ်မူင်း ဢႃႁၢၼ်မူ ဢီႈသင်တၢင်ႇတၢင်ႇၶႃႈၼႆႉ ဢဝ်မႄႈသၢႆမႃးၶႃႈဢႃႈ ၼႃႇၶႃႈ။ မိူဝ်ႈလဵဝ်ၼႆႉ မီး 6-7 မူင်းၶႃႈၼႆႉ တိုၵ်ႉမီးၼႂ်းလွႆၼႆႉၶႃႈၼႆႉ။ ဢလူဝ်း မိူဝ်ႈလဵဝ်တေလႆႈမိူဝ်းမူႇၶႃႈၼႆႉ။ ၼႆၶႃႈ ပီႈၼွင်ႉႁဝ်း ၽၢင်ႉၵၼ်ၼႃႇ ၽၢင်ႉၵၼ်ၶႃႈၼႃႇ ၼမ်ႉလိပ်းဝႃႈ ၼမ်ႉမၼ်းၶိူင်ႈဝႃႈ ၼႆၶႃႈၼႃႇ ဢွၵ်ႇတႃႈဢွၵ်ႇတၢင်း ၽၢင်ႉၵၼ်ၶႃႈၼႃႇ။ ယဝ်ႉၵေႃႈ ပေႃးတၢင်းၶိုၼ်ႈဝဵင်းႁႅင်ၼႆႉၵေႃႈ ဢမ်ႇၸႂ်ႈဝႃႈ သိုဝ်ႈသိုဝ်ႈသႅတ်ႉသႅတ်ႉ ၶိုၼ်ႈမႃး ဢမ်ႇၸႂ်ႈၶႃႈၼႃႇ တင်းၵူင်ႉတင်းၶိုၼ်ႈ ပေႉၸႂ်ၶႃႈ။ ၽႂ်ယၢမ်ႈမႃးဝဵင်းႁႅင်ၵေႃႈ တေႁူႉၵၼ်ၶႃႈၼႃႇ။ ဢေႃႈ ၼႆၶႃႈ ဢၼ်ၼႆႉၵေႃႈ တေတိူမ်းၼမ်ႉၼႆၵေႃႈ လႆႈလူမ်းၼႆၵေႃႈ တေၶပ်းမိူဝ်းၵွၼ်ႇၶႃႈၼႃႇ။ တေပဵၼ်ႁိုဝ် ပႆႇႁူႉၶႃႈ။ ပေႃးၶပ်းမိူဝ်းလႆႈၵေႃႈ တေၶပ်းမိူဝ်း။ ဢေႃႈၶႃႈ ၽၢၵ်ႇဝႆႉၵၼ်ၶႃႈ ပီႈၼွင်ႉၶႃႈၼႃႇ ၾၢင်ႉၵၼ်ၶႃႈၼႃႇ။ မႂ်ႇသုင်ၶႃႈ။